ယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 21 လိူၼ်ၸူႇလၢႆႇ ပီၶရိတ်ႉ 2023 လၵ်းမီႈပီတႆး 2117 ၼီႈ လိူၼ် 8 သွၼ်ႉမႂ်ႇ 4 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်ႉမၢႆပွႆႇသဵင်ၾၢႆႇတႆးယူႇဢေႃႈ။ တွၼ်ႈၼႃႈဝူင်ႈၼႆႉ ၸၢႆးမိူင်းပဵၼ်ၽူႈႁပ်ႉပုၼ်ႈၽွၼ်းသေ ၸၢႆးယီႈၽူင်း တင်းၶႃႈ ၼၢင်းယႄႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ဝၼ်းထီႉ 16 ပူၼ်ႉမႃးၼႆႉၵေႃႈ သိုဝ်ႇၶၢဝ်ႇၽူႈတွႆႇႁွၵ်ႈလႄႈ SFIG ႁူမ်ႈၵၼ်သေ ပိုတ်ႇပပ်ႉမႂ်ႇ ဢၼ်သႂ်ႇၸိုဝ်ႈဝႃႈ ပိုၼ်ႉထၢၼ်ပိူင်ၾႅတ်ႇတရႄႇ။ ပပ်ႉၼႆႉပဵၼ်ပပ်ႉၽူႈမီးတူဝ်ထူပ်းၾၢႆႇၽွင်းငမ်းပိူင်ၾႅတ်ႇတရႄႇ ၽူႈတႅမ်ႈလိၵ်ႈ George Anderson တႅမ်ႈၾၢႆႇဢင်းၵိတ်ႉ ဢၼ်ၸိုဝ်ႈပပ်ႉဝႃႈ Federalism: An Introduction ၼၼ်ႉသေ ပိၼ်ႇပဵၼ်ၾၢႆႇတႆးမႃး။ ပၢင်ပိုတ်ႇတူဝ်ပပ်ႉလႄႈ ပၢင်ဢုပ်ႇဢူဝ်းလွင်ႈပိူင်မိူင်းၾႅတ်ႇတရႄႇၼႆႉ ၸတ်းႁဵတ်းၵႂႃႇတီႈႁူင်းႁေႃး ယူႇၼီႇသႅပ်ႉ ၸၼ်ႉၸွမ်မိူင်းၵဵင်းမႆႇ။ ပိူင်ၾႅတ်ႇတရႄႇၼႆႉ ပိုၼ်းမိူင်းႁူမ်ႈတုမ်မၢၼ်ႈ ၵိုၵ်းၼႃႈလိၵ်ႈပိုၼ်းဝႆႉဝႃႈ ပဵၼ်ပိူင်တႆး။ ယွၼ်ႉၸဝ်ႈၾႃႉတႆး တႄႇၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇၸိုင်ႈတႆးမႃး ၸဵမ်ပၢၼ်ဢင်းၵိတ်ႉ ၽွင်းပီ 1922။ တႆးပၢၼ်မႂ်ႇယၢမ်းလဵဝ် သမ်ႉၶၢတ်ႇလွင်ႈတၢင်းႁူႉပိူင်မိူင်းၾႅတ်ႇတရႄႇဝႆႉလႄႈ ၸင်ႇလႆႈႁဵတ်းဢွၵ်ႇမႃးပပ်ႉၼႆႉဝႃႈၼႆ။ ပပ်ႉၼႆႉ တင်းမူတ်းမီးယူႇ 124 ၼႃႈ တမ်းပၢႆးၼႄ 10 တွၼ်ႈၵၼ် ပႃးၸဵမ်ၵၢၼ်ၸႅၵ်ႇဝၢၵ်ႈဢႃႇၼႃႇ ၸႅၵ်ႇမႅင်ႇဢႃႇၼႃႇ ၵၢၼ်ၽွင်းငမ်းသုၼ်ႇလႆႈသုၼ်ႇပဵၼ် ဝူင်ႈၵၢင်လူင်ပွင်ၸိုင်ႈၵၢင်လႄႈ လူင်ပွင်ၸိုင်ႈၸႄႈမိူင်း။ ၸိုင်ႈၼႂ်းပွတ်းၸၢၼ်း ၸႄႈဝဵင်းသီႇသႅင်ႇၼၼ်ႉ ၵူၼ်းႁႆႈၵူၼ်းၼႃး ၺႃးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းပိုၼ်ႉတီႈ ၵဵပ်းၶွၼ်ႇလိူဝ်ႁႅင်းလႄႈ ပေႃးလႆႈႁႃၵူႈႁႃယိမ်သေ သႂ်ႇၶွၼ်ႇၶဝ်ႈၶွၼ်ႇငိုၼ်းပၼ်။ ဝၼ်းထီႉ 17 ပူၼ်ႉမႃးၼႆႉ တွၼ်ႈၽၢၵ်ႇၾၢႆႇတၢင်းဢွၵ်ႇ ဝဵင်းသီႇသႅင်ႇၼၼ်ႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO ၵဵပ်းၶွၼ်ႇထူၵ်ႈၶွၼ်ႇၵႃး ၸၢၵ်ႈထႆၸိူဝ်းၼႆႉ တႄႇၵဵပ်းၼိုင်ႈလမ်း 100,000 ပျႃး တေႃႇထိုင် 300,000 ပျႃး ဢိင်ၼိူဝ်သႅၼ်းၸၢၵ်ႈၵႃးလဵၵ်ႉယႂ်ႇသေ လႆႈသႂ်ႇငိုၼ်းပၼ်ၶဝ်။ ၶၢဝ်းၾူၼ်ၼႆႉ ပဵၼ်ၶၢဝ်းၵူၼ်းႁႆႈၵူၼ်းၼႃး လူင်းငိုၼ်း ၼႂ်းၵၢၼ်လူင်းတိုၼ်းပုၵ်ႇသွမ်ႈ။ ၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈ သမ်ႉၵဵပ်းငိုၼ်းႁၢဝ်ႈႁႅင်းလႄႈ ၽူႈမီးပုၼ်ႈၽွၼ်း ဝၢၼ်ႈဢိူင်ႇၵမ်ႈၽွင်ႈ တုၵ်းယွၼ်းႁႂ်ႈလူတ်းယွၼ်ႇပၼ်သေတႃႉ ဢမ်ႇယွမ်းပၼ်သေပျႃးလႄႈ ႁဵတ်းႁႂ်ႈၵူၼ်းမိူင်းၵိၼ်းၸႂ်။ ၵဵဝ်ႇၵပ်းလွင်ႈၼႆႉသေ ၶုၼ်ၼူၵ်ႉၵႃႇ ၽူႈၼမ်းၼႃႈတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ဢၼ်ဢထမ်ႇမၵဵပ်းငိုၼ်းတၢင်းသီႇသႅင်ႇၼၼ်ႉ ဢမ်ႇၸႂ်ႈၸုမ်းသိုၵ်း PNLO ဝႃႈၼႆ။ ထုင်ႉၼႆႉ မိူဝ်ႈႁူဝ်လိူၼ်ၸူႇလၢႆႇၼႆႉၵူၺ်း ၸုမ်းပျီႇတူႉၸိတ်ႉပဢူဝ်း PNO ၶၢၼ်းငိုၼ်းၵူၼ်းဝၢၼ်ႈ ၼိုင်ႈႁိူၼ်း 30,000 ပျႃး တေႃႇထိုင် 50,000 ပျႃး ဝႃႈတေဢဝ်ၵႂႃႇသိုဝ်ႉၵွင်ႈၵၢင်ႇ ၵႅတ်ႇၶႄဝၢၼ်ႈသူၼ် ဝႃႈၼႆ။ တူၼ်ၶမ်းၸဝ်ႈၶူးဝႃးဝုၼ်းၸုမ်ႉ ႁၢင်ႈႁႅၼ်းတႃႇတိုဝ်းၵမ်သိၼ်ဝၸီႇ ဢမ်ႇလၢတ်ႈပၢၵ်ႇသဵင် ၶၢဝ်းတၢင်းၼႂ်းဝႃႇသႃႇၼႆသေတႃႉ မိူဝ်ႈဝၼ်းထီႉ 14 ပူၼ်ႉမႃးၼႆႉ ၵိုင်ႉၵၢင်ႉပဵၼ်ထူၺ်ႈၸႂ်ၵပ်ႉ တၵႃႇသတ်ႉထႃးၸဝ်ႈ လႆႈယေႃးဢဝ်တူဝ်ၸဝ်ႈၵႂႃႇယူတ်းယႃတီႈႁူင်းယႃၵဵင်းႁၢႆး။ ဝၢႆးၼၼ်ႉ လႆႈသိုပ်ႇလူင်းၵႂႃႇဝဵင်းလူင်မိူင်းၵွၵ်ႇသေ ၶဝ်ႈႁူင်းယႃ လူၺ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး ပဵၼ်ၸဝ်ႈတႃႇၼ။ ၶူးမေႃယႃလူင်မိူင်းထႆး ပိုတ်ႇလၢတ်ႈဝႃႈ သႆႈၸဝ်ႈလႄႈႁူင်းၶဝ်ႈၸဝ်ႈပဵၼ်ၸဵပ်းလႄႈ တၵ်းတေလႆႈဢဝ်ၶၢဝ်းယၢမ်းသေယူတ်းယႃ။ ၽွင်းၸဝ်ႈႁပ်ႉယူတ်းယႃတူဝ်ယူႇၼၼ်ႉၵေႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး သူင်ႇတူဝ်တႅၼ်း ဢဝ်ၶူဝ်းမွၵ်ႇၼွပ်ႈတၢၼ်းထိုင်သိၼ်ထမ်းၸဝ်ႈ။ လုၵ်ႈၼွင်ႉၸဝ်ႈ ၸဝ်ႈၶူးၺႃႇၼသီႇရိ မဵတ်ႉတႃႇပွၼ်ႈ လၢတ်ႈဝႃႈ ၵွၼ်ႇပႆႇၶဝ်ႈဝႃႇသႃႇၼႆႉ သိၼ်ထမ်းၸဝ်ႈၶႂ်ႈယေႃးမုၼ်ပွၵ်ႈထိုင်မိူင်းၽူင်းသေ တေၶဝ်ႈဢထိတ်ႉထၢၼ်ႇၼႂ်းဝႃႇ 3 လိူၼ် တီႈဝိႁၢၼ်မိူင်းၽူင်း ဝႃႈၼႆ။ ဝၼ်းထီႉ 2 တေႃႇထိုင်ဝၼ်းထီႉ 15 ပူၼ်ႉမႃးၼႆႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸတ်းပၢင်ၵုမ်လူင် 6 လိူၼ်ၶွပ်ႈ တီႈငဝ်ႈငုၼ်းဝဵင်းမႂ်ႇဝၢၼ်ႈႁႆး။ ပၢင်ၵုမ်လူင်ၼၼ်ႉ ၽူႈၶဝ်ႈၵေႃႇမတီႇငဝ်ႈငုၼ်း 24 ၵေႃႉ၊ ၵႅမ်ၽူႈၶဝ်ႈၵေႃႇမတီႇငဝ်ႈငုၼ်း ႁႃႈၵေႃႉ၊ ၽူႈမီးပုၼ်ႈၽွၼ်းငဝ်ႈလုမ်း 14 ၵေႃႉ၊ ၽူႈၶဝ်ႈႁူမ်ႈပၢင်ၵုမ်တင်းမူတ်းမီး 44 ၵေႃႉ။ ၵဵဝ်ႇၵပ်းလွင်ႈၼႆႉ ၽူႈလႆႈထုၵ်ႇယုၵ်ႉၶိုၼ်ႈၸၼ်ႉ လုၵ်ႉတီႈၸဝ်ႈသိုၵ်းသေ ၶိုၼ်ႈပဵၼ်ၸဝ်ႈသိုၵ်းလူင် ဢၼ်ပဵၼ်ၽူႈၼမ်းၼႂ်းသွင် ၸဝ်ႈသိုၵ်းလူင်ၸၢႆးသူႉ လၢတ်ႈၼႄၼင်ႇၼႆ။ ဢေႃႈ တေမီးတင်းၼမ်ၶႃႈ ၸၼ်ႉဢွၼ်ႇတေႃႇၸၼ်ႉလူင်ၼႃႇၶႃႈၼေႃႈ။ ၸၼ်ႉလူင်ၼႆႉၵေႃႈ တေမီးသွင်သၢမ်ၵေႃႉၸိူင်ႉၼၼ်ဝႆႉ။ မၼ်းတေမီးမိူၼ်ၸိူင်ႉၼင်ႇ ၽူႈၼမ်းၼႂ်းၶဝ် ယဝ်ႉၵေႃႈ တေမီးၸိူဝ်းၽူႈၵွၼ်းတပ်ႉမႃႉၶဝ် ၸိူင်ႉၼႆၶႃႈ၊ ၽူႈၵွၼ်းတပ်ႉၶဝ် ၸိူဝ်းၶဝ် ၽူႈၼမ်းၼႂ်းၶဝ် ၸိူင်ႉၼႆ ၶိုၼ်ႈၸၼ်ႉသိုၵ်းၵႂႃႇၼႆ မၼ်းလၢတ်ႈလႆႈၸိူင်ႉၼၼ်ၵူၺ်းၶႃႈ။ မၼ်းတေ ၽၢႆႇၼႆႉ မၼ်းတေမီး ၸဝ်ႈသိုၵ်းၶူင်းၼုမ်ႇႁဝ်း ၶိုၼ်ႈၵႂႃႇၸဝ်ႈသိုၵ်းလူင်ၼၼ်ႉၼႃႇၼေႃႈ၊ ၽူႈၵွၼ်းတပ်ႉငဝ်ႈသိုၵ်း 989 ၼၼ်ႉၼႃႇၼေႃႈ။ ဢၼ်ယိပ်းတၢင်းၼႃႈတီႈထုင်ႉမၢဝ်းၼၼ်ႉ ၶဝ်ပဵၼ်မီးတပ်ႉမႃႉၶႃႈ ၼၼ်ႉၶဝ်မီးယဵင်ႈပၢႆဢေႃႈ။ ၽူႈၼမ်းၼႂ်းသၢမ်ႁဝ်း ၸဝ်ႈသိုၵ်းၾႃႉတူၼ်း ၶိုၼ်ႈၵႂႃႇၸဝ်ႈသိုၵ်းလူင်ၼႆၶႃႈဢေႃႈ။ သမ်ႉၽူႈၼမ်းၼႂ်း ၸိုင်ႈၶႃႈၵေႃႈ ပေႃးလူင်ယုၵ်ႉတၢင်ႇၶိုၼ်းၼႆၶႃႈ။ ၶႃႈထိုင်ဝႃႈ ႁဝ်းပႆႇပေႉၵၢၼ် ၵၢၼ်ၵဝ်ႇႁဝ်းမီး ႁဝ်းႁဵတ်းပႆႇပေႉ ပႆႇၶႂ်ႈဢဝ်ၸၼ်ႉၼႆၼေႃႈ။ ယဝ်ႉၵေႃႈ မႃးတၢမ်းဢၼ် လူၵ်ႈထူင်လူၵ်ႈၼီႈ လွင်ႈၵၢၼ်ပၼ်သူးပၼ်တၢမ်ႇ ပုၼ်ႈတႃႇၼႂ်းမုၵ်ႉၸုမ်းၸိူင်ႉၼၼ်ၵူၺ်းၼင်ႇၵဝ်ႇၶႃႈ။ ဢၼ်ၶိုၼ်ႈၸၼ်ႉၼႆႉပဵၼ် ၼိုင်ႈ ၸဝ်ႈသိုၵ်းၽူင်းၼုမ်ႇ ၽူႈၵွၼ်းတပ်ႉငဝ်ႈသိုၵ်း 989 ၶိုၼ်ႈပဵၼ်ၸၼ်ႉၸဝ်ႈသိုၵ်းလူင်၊ ၽူႈၼမ်းၼႂ်းသၢမ် ၸဝ်ႈသိုၵ်းပႃႉထုၼ်း ၶိုၼ်ႈပဵၼ်ၸၼ်ႉၸဝ်ႈသိုၵ်းလူင်၊ တင်းၸဝ်ႈသိုၵ်းလူင်ၸၢႆးသူႉ ၼင်ႇလၢတ်ႈမႃး။ တီႈပၢင်ၵုမ်လူင်ၼၼ်ႉတႄႉ မီးၶေႃႈတႅပ်းတတ်း လၢႆၸိူဝ်ႉလၢႆပိူင် ပႃးလွင်ႈတေၽဵဝ်ႈမၢၵ်ႇမႅင်း ဢၼ်သိုၵ်းသွင်ၾၢႆႇ ႁၢင်ႈၵၢင်တေႃႇၵၼ် ၽွင်းယၢမ်းပၢင်တိုၵ်း၊ တေယုၵ်ႉမုၼ်းပၢႆးပိင်ႇၺႃႇ၊ တေၶပ်းၶိုင် တႃႇမႄးလီၶိုၼ်း လွင်ႈတႅၵ်ႇငၢၵ်ႈ ၼႂ်းၸိူဝ်ႉၸၢတ်ႈ ၸဵမ်ၸိူဝ်းၼႆႉ။ ၶပ်ႉမၢႆပွႆႇသဵင်ၾၢႆႇတႆး တွၼ်ႈၼႃႈဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ၸၢႆးယီႈၽူင်း တင်းၶၢဝ်ႇၼၢင်းယႂ်ႇႁွမ် ႁူမ်ၸူမ်းပီႈၼွင်ႉၵူၼ်းမိူင်းတႆး သူင်ႇသိုဝ်ႈႁပ်ႉထွမ်ႇသဵင်တႆး RFA ဝၼ်းသုၵ်း ဝူင်ႈၼႃႈထႅင်ႈယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း မႂ်ႇသုင်ၶႃႈ။